ၶဝ်ႈႁွမ် ယဝ်ႉၵေႃႈ သႂ်ႇၼႂ်းၶိူင်ႈ ၵပဝ်ႇလုၺ်ဝႃႈၼႃႇ ထူင်ပႃးဢၼ်မီးၶၼ်ၵႃႈသုင်ၼႆၵေႃႈ ဢမ်ႇလီၼႃႇ။ ဢၼ်ၼႆႉၵေႃႈ လီပဵၼ် လီဢၼ်လီၸႂ်ႉၶႃႈၼႃႇၼေႃႈ။ ယဝ်ႉၵေႃႈ သတူၵ်ႇၼႆၶႃႈၼႃႇ ၶိုတ်းၵၢပ်ႈၶိုတ်းပၢၼ်ၼႆၶႃႈ။ ဢၼ်ၼႆႉပဵၼ်ဢၼ်ဢဝ်ဢွၵ်ႇမႃး ႁဵတ်းဢွၵ်ႇမႃးမႂ်ႇၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ မီးပရူဝ်ႇမူဝ်းသျိၼ်းယူႇၶႃႈၼႃႇ။ ပေႃးသၢမ်ဢၼ်ၼႆႉ တေၶၢႆ သၢမ်ဢၼ်ၼႆႉ 100 ၼႆၶႃႈ ဢေႃႈ ပီႈၼွင်ႉၶႃႈၼႃႇ။ သၢမ်ဢၼ်ၼႆႉ 100 ဝၢတ်ႇၼႆၶႃႈ ဢၼ်ၼႆႉၶႃႈ။ ယဝ်ႉၵေႃႈ မီးၵဵဝ်ႇလူၺ်ႈၼႃႇ ဢၼ်ၼႆႉၶႃႈ လၢႆးလုၵ်ႉတီႈၼႆႈ မႃးသႂ်ႇဝႆႉၼႂ်းလွတ်ႇၼႆႉၶႃႈၼေႃႈ။ ဢၼ်ၼႆႉပဵၼ်လွင်ႈဢၼ်ၶႃႈႁဵတ်းဢွၵ်ႇမႃးမႂ်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈပီႈၶဝ် ၼွင်ႉၼွင်ႉၶဝ် လႆႈၵိၼ်လႆႈၸႂ်ႉဢၼ်ၼႆႉယူႇၼႆၵေႃႈ လႆႈၸႂ်ႉၶႃႈၼႃႇ ဢမ်ႇလႆႈၵိၼ်ၶႃႈ။ ပေႃးၵိၼ်ၼႆႉ တေပဵၼ်ဢၼ်ၼႆႉၶႃႈ ဢေႃႈ ပီႈၼွင်ႉၶႃႈၼႃႇ။ ၵဵဝ်ႇလူၺ်ႈႁူင်းၶဝ်ႈၸဵပ်း ႁူဝ်ပၼ်ႇ ႁူဝ်မဝ်း ၶီႈႁၢၵ်ႈသွင်ႁူၼ် ၵိၼ်ၽိတ်းၵိၼ်ပိူင်ႈ ပဵၼ်ဢၼ်ၼႆႉၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈၶႆမၼ်းၼႃႇ ၶႆမၼ်းၼႂ်းလိူတ်ႈသုင် ၸိူဝ်းၼႆႉၼႃႇ တေလႆႈၵိၼ်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၵိၼ် ဢၼ်ၼႆႉပဵၼ်လွင်ႈဢၼ်တႃးၼႃႇ။ ၸွမ်းၼင်ႇဝႃႈ ပဵၼ်သိဝ်ၼႃႇ ပဵၼ်သိဝ်ႁႃႉ ၸိူဝ်းၼႆႉၵေႃႈ ဢၼ်ၼႆႉတႃးလႆႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်